ၸဝ်ႈတႃႇၼႁဝ်းၶဝ် မီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉၸၢႆႇ ဢဝ်မႃးလူႇမႃးတၢၼ်း ဢဝ်မႃးထွၵ်ႈပၢမ်ႉၵမ်ႉၵႅၼ်ႇထႅမ်ၸွႆႈ ပတိပတ်ႉတိသႃႇသၼႃႇ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်ပေႃးတေမၼ်ႈၸေႇၽေႇ တိုၼ်းယိုၼ်းယၢဝ်းၶၢဝ်းႁိုင် ဝႃႈၸိူင်ႉၼင်ႇၼႆသေလႄႈ ၽွမ်ႉၵၼ်ႁူမ်ႈၵၼ်မႃးလူႇမႃးတၢၼ်း ႁဵတ်းပဵၼ်တႃႇၼၵုသူဝ်ႇ သေဢမ်ႇၵႃး လႆႈမႃးႁဵတ်းပဵၼ်ဝေႇယႃႇဝိၸ်ႉၸၵုသူဝ်ႇ။ မိူဝ်ႈလဵဝ် ႁမ်ႉတေလႆႈၼႃႇၵွင်ႈထွမ်ႇငိၼ်း ႁဵတ်းပဵၼ်ထမ်ႇမသဝၼၵုသူဝ်ႇ။ ၵုသူဝ်ႇၸိူဝ်းၼႆႉ ပဵၼ်ၵုသူဝ်ႇၼႂ်းသႃႇသၼႃႇၼႆ။ မိူဝ်ႈၵၢမ်ႇႁဝ်းသုၼ်ႇ မုၼ်ႁဝ်းလီ ၸၢင်ႈထိုၵ်ႈၸၢင်ႈၺႃး သႃႇသၼႃႇပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ဢၼ်ပဵၼ်ၵုသူဝ်ႇၼႂ်းသႃႇသၼႃႇၼႆႉ ပဵၼ်လႆႈၵႃႈႁိုဝ်ၵေႃႈ လူဝ်ႇၶတ်းၸႂ်သႂ်ႇႁႅင်း လူဝ်ႇႁဵတ်း လူဝ်ႇသၢင်ႈ လူဝ်ႇႁၢမ်ႈ လူဝ်ႇပွင် ၶႂ်ႈပၼ်တၢင်းၶႆႈၸႂ် ၸဝ်ႈတႃႇၼႁဝ်းၶဝ် ႁႅင်းလႄႈဝႃႈၼၼ်ၼႃႇ။ ပေႃးၼႆၸိုင် ၵုသူဝ်ႇၼႂ်းသႃႇသၼႃႇလႄႈ ၵုသူဝ်ႇၼွၵ်ႈသႃႇသၼႃႇၼႆႉ ဢၵျူဝ်းၽွၼ်းမၼ်း ၵႂႃႇၵၼ်ၽႃႉလႄႈလိၼ်ဢေႃႈ။ ၵုသူဝ်ႇၼွၵ်ႈသႃႇသၼႃႇ ႁဵတ်းတၢၼ်ႇတူၼ်ႈယွင်ႇသေတႃႉၵေႃႈ ဢၵျူဝ်းမၼ်း လႆႈတၢၼ်ႇၽၼ်းယွင်ႇၵူၺ်း။ ၵုသူဝ်ႇၼႂ်းသႃႇသၼႃႇၼႆႉ ႁဵတ်းတၢၼ်ႇၽၼ်းယွင်ႇၵူၺ်းၵေႃႈ ဢၵျူဝ်းမၼ်းလႆႈတၢၼ်ႇတူၼ်ႈယွင်ႇ။ မၼ်းၵႂႃႇၵၼ်ၸိူင်ႉၼႆလႄႈ မၼ်းၸင်ႇဝႃႈ လူဝ်ႇပွင်ႇၸႂ် လူဝ်ႇဢွၼ်ၵၼ်ႁဵတ်းၵုသူဝ်ႇၼႂ်းသႃႇသၼႃႇ။ တႃႇၼၵုသူဝ်ႇၵေႃႈလီ သီႇလၵုသူဝ်ႇၵေႃႈလီ ၽႃႇဝၼႃႇၵုသူဝ်ႇၵေႃႈလီ ဝေႇယႃႇဝိၸ်ႉၸၵုသူဝ်ႇၵေႃႈလီ ထမ်ႇမသဝၼၵုသူဝ်ႇၵေႃႈလီ ၸွမ်းၼင်ႇႁဝ်းပဵၼ်လႆႈ ၸွမ်းၼင်ႇႁဝ်းယိုၼ်းၶိုတ်းလႆႈၼၼ်ႉ ယႃႇပေလူင်ပေလိုမ်းၼႆ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ဢွၼ်ၵၼ်ႁၢင်ႈႁႅၼ်း ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်လႄႈ ၼႆ ၶႂ်ႈတိုၵ်းသူၼ်းၸိူင်ႉၼႆ။ ပုတ်ႉထသ်သ ပူႇၸမ်ႇ မႁႃႇတေႇၸဝၼ်ႇတေႃး၊ ထမ်ႇမသ်သ ပူႇၸမ်ႇ မႁႃႇပိၺ်ႇၺဝၼ်ႇတေႃး၊ သင်ႇၶသ်သ ပူႇၸမ်ႇ မႁႃႇၽေႃးၵဝၼ်ႇတေႃး၊ ရတၼတယ ပူႇၸႃႇယိတံ ၽလံ။ ပုတ်ႉထသ်သ ပူႇၸမ်ႇ မႁႃႇတေႇၸဝၼ်ႇတေႃး၊ ၽႂ်လႆႈပူႇၸေႃႇမူႇၸႃႇၽြႃးပဵၼ်ၸဝ်ႈၵေႃႈ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ဝႃႈၼႆ။ လွင်ႈၽုင်းၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇၼႆႉ ၽႂ်ၵေႃႈၶႂ်ႈယႂ်ႇၶႂ်ႈပဵၼ်ၵူႈၵေႃႉ။ ၵပ်းၵၢႆႇလူၺ်ႈလွင်ႈပူႇၸေႃႇမူႇၸႃႇၽြႃးပဵၼ်ၸဝ်ႈ ႁႂ်ႈၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇၼႆႉ ပေႃးႁဝ်းတူၺ်းပိုၼ်း မိူင်းပၵၢၼ်ႇမၢၼ်ႈႁဝ်းၼႃႇ တူၺ်းလူး ပိူၼ်ႈဢွၼ်ၵၼ်တႄႇၵွင်းမူးဝႃႈ တႄႇႁုၼ်ႇႁၢင်ႈသၢင်းထူးဝႃႈၼႆ ပိူၼ်ႈပူႇၸေႃႇမူႇၸႃႇၽြႃးပဵၼ်ၸဝ်ႈ။ ယွၼ်ႉၼၼ်လႄႈ ပၢၼ်မိူင်းပၵၢၼ်ႇၼၼ်ႉ ၶုၼ်ႁေႃၶမ်းဢၼေႃႇယထႃႇဝႃႈ ၶုၼ်ႁေႃၶမ်းသၢင်ႇၵဵတ်ႉသႃႇဝႃႈ ၶုၼ်ႁေႃၶမ်းဢလွင်းၸီႇတူႇဝႃႈ ၸၢင်ႈဝႃႈၸိူင်ႉၼၼ် ဢူဝ်ႈ ၽုင်းယႂ်ႇတႄႉတႄႉ ၵၢမ်ႇယႂ်ႇတႄႉတႄႉ။ ပေႃးတူၺ်းမိူၼ်ၸိူင်ႉၼင်ႇ ပၢၼ်သူၺ်ႇပူဝ်ႇ ဢလွင်းမိၼ်းတြႃး ဢူးဢွင်ႇသေႇယ မုၵ်ႉသူဝ်းၽူဝ်ႇၼႃႇၼႃႇ ၸိူင်ႉၼႆၵေႃႈ လွင်ႈပူႇၸေႃႇမူႇၸႃႇၽြႃး တြႃးသင်ႇၶႃႇၼႆႉ မၼ်းၵေႃႈဢမ်ႇငၢႆႈငၢႆႈဝႆႉၸိူင်ႉၼႆၼႃႇ။ မၼ်းတေၵႂႃႇတိုၵ်းမိူင်းထႆး ဢယုတ်ႉထယႃႇ ဢၼ်ဝႃႈၼႆႉ မၼ်းၸုသိုၵ်းၸုသိူဝ်ႁေ ၶိုၼ်ႈၼႆႉၼႃႇ မၼ်းၵႂႃႇၶျႃႉပၢင်သၶၢၼ်းၵႃႈလႂ်ၵေႃႈ တႄႇၵွင်းမူးၵႃႈၼၼ်ႉ ၸိူင်ႉၼႆ ၽုင်းတၼ်းၶူဝ်းမၼ်းၵေႃႈ ႁႅင်းတႄႉတႄႉ ယႂ်ႇတႄႉတႄႉ ထူၼ်ႈႁဵဝ်ႈဝႃႈ ပေႃးဢူးဢွင်ႇသေႇယႃႉၵေႃႈၼႆတႄႉ ၵူၼ်းမိူင်းဢယုတ်ႉထယႃႉၶဝ် ၵူၼ်းမိူင်းထႆးၶဝ် ၵူဝ်ပီႇၸႂ်ဝႃႈၼႆၼႃႇ။ ပေႃးတူၺ်းပိုၼ်းမၼ်းႁဵတ်းၼၼ်ၼႆႉ ဝႃႈပၢၼ်ၶုၼ်ႁေႃၶမ်း သိၼ်ၶဵဝ် သိၼ်မိၼ်းတြႃးၶဝ် ၸိူဝ်းၼၼ်ႉၵေႃႈ ၽုင်းယႂ်ႇ ယွၼ်ႉပိူဝ်ႈ ႁဵတ်းသင်လႄႈၼႆ ပူႇၸေႃႇမူႇၸႃႇၽြႃးပဵၼ်ၸဝ်ႈ ၶဝ်ၸိူဝ်းၼႆႉ ၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇ ၸိူဝ်းၼႆႉ။ ပေႃးတူၺ်းၶုၼ်ႁေႃၶမ်းမၢင်းတုင်းၼႆႉၵေႃႈ ၽုင်းယႂ်ႇ တၶူဝ်းယႂ်ႇ ၶုၼ်ႁေႃၶမ်းမၢင်းတုင်းၼႃႇ။ ႁဵတ်းသင်လႄႈၼႆ မိူဝ်ႈပၢၼ်မၼ်းပဵၼ်မူးသိူဝ်းၼႆႉ ႁိုဝ်လႃႇၼၼ်ႉ လႄႇၼိူဝ်လွႆ ပႃးတင်းမႃသီႇတူဝ် ႁဵတ်းလႄႇထိူၼ်ႇၼၼ်ႉ ၽြႃးပဵၼ်ၸဝ်ႈလႄႈ တင်းၸဝ်ႈဢႃႇၼၼ်ႇတႃႇ ႁမ်ႉၸႂႃႉမႃး ၼိူဝ်လွႆမၼ်းတလေး ၶဝ်ၼႄဝႆႉၼႃႇ။ ၽိူဝ်ႇၸႂႃႉမႃး မႃးၺႃးမူးသိူဝ်းၵၼ်ၼႃႇ။ မိူဝ်ႈၼၼ်ႉ ၶုၼ်ႁေႃၶမ်းမၢင်းတုင်း တိုၵ်ႉပဵၼ်မူးသိူဝ်းဝႆႉ။ ၽြႃးပဵၼ်ၸဝ်ႈၸႂႃႉမႃး ပေႃးမႃးႁၼ်ၽြႃးပဵၼ်ၸဝ်ႈ ပေႃးၼႆၵေႃႈ တင်းမႃမၼ်းႁေ မႃးႁေ မႃးၶုပ်ႉမႃးဝႆႈၽြႃးပဵၼ်ၸဝ်ႈၼႆႉ မူးသိူဝ်းၼႃႇ။ မီးသင်ၵေႃႈ လူႇၼၼ်ႉၵႂႃႇၼႆ မူးသိူဝ်းၸၢင်ႈမီးသင် မီးႁေႃႇၼိူဝ်ႉၼႃႇ ပႃးမႃးၼႂ်းထူင်ၼႃႇၼႃႇ။ မၼ်းၵေႃႈၸူၵ်းဢဝ်ႁေႃႇၼိူဝ်ႉၼႂ်းထူင်ၼႆႉ ဢဝ်ၵၢပ်ႈၽြႃးပဵၼ်ၸဝ်ႈၼေႃႈ တေႁိုဝ်ၵိၼ်ၼႃႇ ၼိူဝ်ႉလိပ်းၵူၺ်းၼေႃႈ။ ၽြႃးပဵၼ်ၸဝ်ႈၵေႃႈ ႁပ်ႉၶၢမ်ႇဢဝ် တုင်းဢဝ်ဢၼ်ပဵၼ်ႁေႃႇၼိူဝ်ႉမၼ်းၸၢႆးၼၼ်ႉႁေလႄႈ မႃးလိတ်ႈတူၺ်းႁေႃႇၼိူဝ်ႉ ၼိူဝ်ႉမၼ်းၼၼ်ႉမီးသီႇပွတ်း။ ၽြႃးပဵၼ်ၸဝ်ႈၶိုၼ်းဢဝ်သုၼ်ႉလူႇပၼ်မႃ ၶိင်းမူးသိူဝ်းၼၼ်ႉသီႇတူဝ် တူဝ်ပွတ်းပွတ်း။ ႁဝ်းတူၺ်းၼႂ်းယႃႇၸဝ်ႈၼမ်ႉတွင်းလူင် ပီႈၼွင်ႉတႆးၵေႃႈ တႅမ်ႈမႃးၸိူင်ႉၼၼ်ၼေႃႈ။ ပေႃးဝႃႈမၼ်းလႆႈလူႇလႆႈတၢၼ်း ပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈပၼ်ပျႃႇတိၵ်ႈမၼ်း။ ၵႆႉလွႆမၼ်းတလေး ၽြႃးပဵၼ်ၸဝ်ႈၸုၵ်းႁေ ဢဝ်မိုဝ်းၸီႉၵႂႃႇၼႂ်းႁေႃၶုၼ်ႁေႃၶမ်းမၢင်းတုင်း သူတေႁၼ်ၼႆႉ ပေႃးၵႂႃႇလွႆမၼ်းတလေးၼႃႇ ပၼ်ပျႃႇတိၵ်ႈဝႆႉ။ ဢၵျူဝ်းဢၼ်မၼ်းလႆႈလူႇႁေႃၼိူဝ်ႉၼႆႉ ၼႆဝႃႈၼႃႇ။ ၵေႃႈၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇ လိုၼ်းလၢႆးဝၢႆးၼႆႉမႃး ပေႃးၼႆ မႂ်းတေပဵၼ်ၶုၼ်ႁေႃၶမ်း မႂ်းတေပူၵ်းပွင်သႃႇသၼႃႇၵဝ်ၽြႃးပဵၼ်ၸဝ်ႈ ၵႃႈၼႆႉၼႆႉ မၼ်းၸီႉဝၢင်းႁေႃၶုၼ်ႁေႃၶမ်းမၼ်းတလေး ပၼ်ပျႃႇတိၵ်ႈၼေႃႈ။ ႁဵတ်းၸိူင်ႉၼႆၼႆႉ မႃးပဵၼ်ၶုၼ်ႁေႃၶမ်းမၢင်းတုင်း ဢူဝ်ႈ တၶူဝ်းယႂ်ႇပေႇသႂ် ထူၼ်ႈယဝ်ႉဝႃႈ ႁမ်ႉၵိၼ်ယူႇ ယတၼႃႇသၢမ်ပႃးၼႃႇ။ တေႃႇမိူဝ်ႈလဵဝ် ဢၼ်ၽြႃးတြႃးသင်ႇၶႃႇ ဢၼ်ႁိူဝ်ႈႁိူင်းၼႆႉ ၼႂ်းမိူင်းမၢၼ်ႈၼႆႉ တေဢမ်ႇပႆႇပဵင်းမၼ်းတလေးႁေတီႈ။ မၼ်းတလေးၼႆႉ တိုၵ်ႉပဵၼ်ထီႉၼိုင်ႈ ၸွင်ႇဝႃႈၼႃႇ တိုၵ်ႉပဵၼ်ထီႉၼိုင်ႈ။ သင်ႇၶႃႇယႃႇဢွၵ်ႇၵႂႃႇတူၺ်း ဢမ်ႇပဵင်းမၼ်းတလေးသေဝဵင်း။ မၼ်းတလေးၼႆႉ ဢူဝ်ႈ တိုၵ်းသွၼ်တိုၵ်းလူင်း သင်ႇၶႃႇယႃႇႁၢၼ်း ဢၢၼ်ႇႁူဝ်ႁဵင် မၼ်းမီးတႃႇလၢႆတိုၵ်း။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ပုတ်ႉထသ်သ ပူႇၸ မႁႃႇတေႇၸဝၼ်ႇတေႃး ပေႃးလႆႈပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈပေႃးၼႆ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇဝႃႈ။ ပေႃးႁဝ်းၶႂ်ႈတၶူဝ်းယႂ်ႇပေႃးၼႆၵေႃႈ ၽြႃးပဵၼ်ၸဝ်ႈၼႄပၼ်ၶူးလၢႆးမၼ်းၼႃႇ။ ဢၼ်ၼႆႉ ႁဝ်းလူဝ်ႇပူႇၸေႃႇမူႇၸႃႇဝႆႉၼႆ။ ၼႂ်းၵမ်ႇၽႃႇလေႃးၵလူင်ၼႆႉ ဢၼ်ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ မိူၼ်ၽြႃးပဵၼ်ၸဝ်ႈ ဢမ်ႇမီးၽႂ် ဢမ်ႇမီးၽီ ဢမ်ႇမီးသၢင်လႂ်ၵေႃႉလႂ်မႃး ဢမ်ႇမီးၵူၼ်းၵေႃႉလႂ်မႃးမိူၼ်လႆႈ။ တႃႇတေမိူၼ်မၼ်းၵေႃႈဢမ်ႇမီး ယႃႇဝႃႈတႃႇတေပူၼ်ႉမၼ်းၼႃႇ ဢၼ်မိူၼ်ၵေႃႈဢမ်ႇမီး။ ၽြႃးပဵၼ်ၸဝ်ႈၼႆႉၼႃႇ လႆႈမိုတ်ႈလႆႈၵိုဝ်းဝႆႉၵွၼ်ႇၼႃႇ ၵူၼ်းၽုင်းၵၢမ်ႇယႂ်ႇၼႆႉၼႃႇ။ ႁဝ်းမိုတ်ႈၵိုဝ်းၶဝ် ၵႆႉၶဝ်ႈၵႆႉဢွၵ်ႇၶဝ်ၵႆႉ ႁဝ်းၵေႃႈပေႃးမီးၽုင်းဢဝ်ၼႆ မၼ်းၼၼ်ႉၼႃႇ။ တူၺ်းလူး မိူၼ်ၸိူင်ႉမိူဝ်ႈလဵဝ်ၼႆႉၼႆႉ ပေႃးၵႆႉမိုတ်ႈၶိင်းမိၼ်းဢွင်ႇလႅင်ႇ ၶိင်းမိၼ်းဢွင်ႇလႅင်ႇ ၵႆႉၶဝ်ႈၵႆႉဢွၵ်ႇၵေႃႈၼႆႉ မႂ်းၼေႃႈ မႂ်းမိုတ်ႈၵူၼ်းလူင်ဢၼ်ၼႆႉ တၢၼ်ႇဝႆႉ ပိူၼ်ႈဢမ်ႇႁတ်းၸေႃႇၵႃႈၼႃႇၼႃႇ ၸွင်ႇပဵၼ်ဢၼ်ၼၼ်ႉ ပဵၼ်ဢၼ်ၼေႃႈ။ တၢင်းပႆႇႁဵတ်းၼႆႉ မိုတ်ႈၵူၼ်းလူင်ဝႆႉၵွၼ်ႇၼႃႇ ႁဵတ်းၸိူင်ႉၼၼ်ၼႃႇ တၢၼ်ႇပိူၼ်ႈႁတ်းၸေႃႇၵႃႈ ၽုင်းၼႆႉ ဢလူဝ်ႇလူဝ်ႇ ၼေႃႈ မၼ်းယႂ်ႇမႃး မၼ်းမိူၼ်ၸိူင်ႉထၢၼ်ႇမီးလမ်ၽိတ်းၽိတ်းၼၼ်ႉ ပေႃးလႆႈၵႂႃႇဢဵၼ်ၵေႃႉထၢၼ်ႇၾႆးဝၢင်း ပေႃးၼႆၵေႃႈ လႅင်ၸွင်ႇႁွင်ႉဝႃႈ ၵေႃႈၶိုၼ်းဝႃႈ ပေႃးလႆႈပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈၼႆ ပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ၼႆဝႃႈၼႆ ၽြႃးပဵၼ်ၸဝ်ႈၼႄပၼ်ၶူးလၢႆးမၼ်းၼႃႇ။ ၵူၼ်းႁဝ်းၼႆႉ ပေႃးၶႂ်ႈၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇ ၼႆ ႁဝ်းလူဝ်ႇႁဵတ်းၼၼ်ႉၼႃႇ။ ပုတ်ႉထသ်သ ပူႇၸ မႁႃႇတေႇၸဝၼ်ႇတေႃး ပေႃးလႆႈပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈၼႆ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ဢၵျူဝ်းဢၼ်ၼၼ်ႉ တေလႆႈဢမ်ႇႁၢင်ႉမိူဝ်ႈလႂ် ၼႆၼၼ်ႉၼႃႇ။ ၵမ်းၼႆႉ ႁႅမ် ထမ်ႇမသ်သ ပူႇၸ မႁႃႇပိၺ်ႇၺဝၼ်ႇတေႃး ၼႆ ပေႃးလႆႈပူႇၸေႃႇမူႇၸႃႇ ထမ်းတြႃးၸဝ်ႈပေႃးၼႆ ၺၢၼ်ႇပိၺ်ႇၺႃႇယႂ်ႇ ဝႃႈၼႆ။ ၺၢၼ်ႇပိၺ်ႇၺႃႇၼႆႉၵေႃႈ ၽႂ်ၵေႃႈၶႂ်ႈယႂ်ႇၵူႈၵေႃႉယူႇ ဝႃႈၼၼ်ၼႃႇ ၶႂ်ႈယႂ်ႇၵူႈၵေႃႉၼႃႇ။ တူဝ်ယၢင်ႇမၼ်း ၺၢၼ်ႇပိၺ်ႇၺႃႇယႂ်ႇ ဢၼ်ဝႃႈၼႆႉၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢၼ်ပဵၼ်တၵႃႇၵျွင်းၽြႃးပဵၼ်ၸဝ်ႈ ဢၼ်ပဵၼ်ၵျွင်းၸေႇတဝုၼ်ႇၼၼ်ႉ ၸဝ်ႈတႃႇၼ ဢၼႃႇထပိၺ်ႇသထေးၼႆႉၵေႃႈ ၼေႃႈ ဢၼႃႇထပိၺ်ႇသထေးဝႃႈ တၵႃႇၵျွင်းၸေႇတဝုၼ်ႇၼႆႉ ၵျွင်းၽြႃးပဵၼ်ၸဝ်ႈၼၼ်ႉ ၼၼ်ႉၵေႃႈ ဢၼႃႇထပိၺ်ႇသထေးၼႆႉ မီးလုၵ်ႈၸၢႆးၵေႃႉ လုၵ်ႈၸၢႆးၼႆႉဝႃႈ ယၢပ်ႇပဵၼ်ၸႂ်ဝႃႈၼႃႇ ၸိုဝ်ႈၵေႃႈ ဢၢႆႈၵႃႇလၼႆႉ။ ၵူၺ်းၼႃႇ ဢၼႃႇထပိၺ်ႇသထေးၼႆႉတႄႉ 1 ဝၼ်းတၼ်းသၢမ်ပွၵ်ႈ ၵႂႃႇၵျွင်းၼႆႉ 1 ဝၼ်းသၢမ်ပွၵ်ႈ ႁွင်ႉလုၵ်ႈၸၢႆးမႃးၵႂႃႇဝၼ်း ၵႆႈႁိူၼ်းမၼ်းၼႆႉ 1 ဝၼ်း 1 ဝၼ်းၼႆႉ သင်ႇၶႃႇ 500 ပႃးၼႆႉ ၵၢပ်ႈသွမ်းၼႂ်သွမ်းဝၼ်း ၵူႈဝၼ်းဝႃႈၼႆ။ ဢၢင်ႈၸႃႉၼေႃႈ ႁဵတ်းလႆႈၼေႃႈ။ ႁဝ်းၼႆႉလႆႈ 5 ပႃး ၶႂ်ႈပဵၼ်ယၢမ်းၼၼ်ႉ 500 ပႃးၼေႃႈ။ ၵၢပ်ႈၵူႈဝၼ်း လူႇၵူႈဝၼ်း မိူဝ်ႈၽွင်းပိူၼ်ႈႁႅၼ်းၽိူၼ်သွမ်းဝႃႈသင်ဝႃႈၸိူဝ်းၼၼ်ႉ ဢၢႆႈလုၵ်ႈၸၢႆးဢိူၺ် မႃးလႄႈ မႃးႁႅၼ်းၽိူၼ်သွမ်းဢၼ်ၼႆႉၵေႃႈ ႁွင်ႉမႃးလႆႈ လုၵ်ႈၸၢႆးမၼ်းၼႆႉ ၵေႃႈလူႇလႄႇၼႆႉ ပၢႆႈလႄႇယဝ်ႉၼႃႇ မႃးငိုၼ်းၸၢႆႇ ႁဵတ်းၼႆၼႃႇ မႃးယွၼ်းငိုၼ်းၸၢႆႇ ပေႃးလႆႈငိုၼ်းၸၢႆႇၵေႃႈ ၵႂႃႇလႄႇယဝ်ႉ။ ဢဝ်လူးဝႆႉ ႁွင်ႉႁိုဝ်ၵေႃႈဢမ်ႇလႆႈ ပိူၼ်ႈထွမ်ႇတြႃးၵေႃႈဢမ်ႇထွမ်ႇ မၼ်းၼႆႉဝူၼ်ႉၼႃႇ ဢေႃႈ ၵဝ်ၼႆႉပဵၼ်ၽြႃးတၵႃႇၵျွင်းတၵႃႇလူင်ယဝ်ႉ သဵင်ၶၢဝ်ႇငၢဝ်းသတၢင်း ပေႃးၵပ်းၵူၺ်ႈၵပ်းၵွင်ႈဢၼ်ၼႆႉ ၼႆဝႃႈၼႃႇ လုၵ်ႈၸၢႆးၵဝ်ၼႆႉႁမ်ႉ ဢမ်ႇၵူဝ်းၵႂၢႆႇ ဢမ်ႇၵိၼ်ယူႇၽြႃးတြႃးသင်ႇၶႃႇႁင် ၸႂ်ႉႁင်ၵေႃႈဢမ်ႇလႆႈၼေႃႈ ၵဝ်တေႁိုဝ်ၼႆၼႆႉ ၵဝ်တေႁိုဝ်သွၼ်လုၵ်ႈၸၢႆးၵဝ်ၼႆႉ ႁႂ်ႈမၼ်းပေႃးမီးတၢင်းလၵ်းတၢင်းလႅမ် ႁႂ်ႈမၼ်းပေႃးႁူႉၼႆ ၵဝ်တေႁိုဝ်ၼႆ မၼ်းၵေႃႈႁႃလၢႆးမၼ်းၵူႈဝၼ်းၼႃႇ။ ၶိင်းသထေးၼႆႉၼႃႇ ဝူၼ်ႉၵူႈဝၼ်းဝႃႈ တီႈပိူၼ်ႈ ထိုင်တီႈဝၼ်းမႃး လုၵ်ႈၸၢႆးမႃးယွၼ်းငိုၼ်းၸၢႆႇ။ ပေႃးမႂ်းၶႂ်ႈလႆႈငိုၼ်းၸၢႆႇၵေႃႈ ၵႂႃႇၵျွင်းၽြႃး၊ ပေႃးမႂ်းၵႂႃႇၵျွင်းၵေႃႈ တေပၼ်ငိုၼ်းၸၢႆႇ၊ ပေႃးမႂ်းဢမ်ႇၵႂႃႇၵျွင်း ပၼ်ဢၢႆႈငိုၼ်းၸၢႆႇၼႆ။ လုၵ်ႈၸၢႆးမၼ်းၼႆႉ ၶႂ်ႈလႆႈငိုၼ်းၸၢႆႇၵူၺ်း၊ ပေႃးပိူၼ်ႈၵႂႃႇၵျွင်းၼႆ ဢႅၼ်ႇၸွမ်းပိူၼ်ႈ ၵေႃႈဝႃႈၼႆၼႃႇ။ ၵႂႃႇၸွမ်းပိူၼ်ႈၵေႃႈ ၵႂႃႇၼႂ်းဝၢင်းၵျွင်းႁေ ၵႂႃႇၼွၼ်းၸွမ်းၸရွပ်ႈႁေ သႃလႃးႁေ ၼၼ်ႉၼႆ ပေႃးပိူၼ်ႈမႃးၵေႃႈ ၶိုၼ်းမႃးၸွမ်းႁေဢႃႈ။ မႃးၶိုၼ်ႈၵျွင်း ၵျွင်းၽြႃးပဵၼ်ၸဝ်ႈ မႃးၶိုၼ်ႈ ပိူၼ်ႈထွမ်ႇတြႃး မႃးၵႂႃႇ ၵႂႃႇၼွၼ်းၸွမ်းၸရွပ်ႈသႃလႃးႁေ ပေႃးပိူၼ်ႈမႃးၵေႃႈ မႃးၸွမ်းႁေ ပေႃးမႃးၼႆ ပေႃးဢၼ်ၼၼ်ႉ ငိုၼ်းၸၢႆႇ ပေႃးၵေႃႈ ၵႃႈလႆႈပၼ် ၸွင်ႇမႂ်းၵႂႃႇၵျွင်းၵႂႃႇ မႂ်းၵႂႃႇၵျွင်း မႂ်းၵႂႃႇႁိုဝ် မႂ်းထွမ်ႇတြႃး ထွမ်ႇၼႃႇ မႂ်းၵႂႃႇႁိုဝ် ၵႂႃႇၼွၼ်းၵႃႈသႃလႃးမႃးၵူၺ်းဝႃႈ။ ပေႃႈမၼ်းၵေႃႈ ဢမ်ႇၸၢင်ႈႁိုဝ် ၵႃႈလႆႈပၼ်ငိုၼ်းၸၢႆႇၼႆ ထႅင်ႈဝၼ်းမႃး ၸႂ်ႈမႃး ဢဝ်ငိုၼ်းၼႆႉယွၵ်ႇၼႆ မၼ်းၵႂႃႇၵျွင်းဢၼ်ၼႆႉၼႆဝႃႈၼေႃႈ။ ၵမ်းၼႆႉ မႃးယွၼ်းငိုၼ်းၸၢႆႇထႅင်ႈ ဢၢႆႈ ပေႃးၶႂ်ႈလႆႈငိုၼ်းၸၢႆႇ မိူဝ်ႈၼႆႉၵေႃႈ တေပၼ်မႂ်း 500 ဢၢႆႈၼႆဝႃႈ။ ပေႃးမႂ်းၵႂႃႇထွမ်ႇတြႃးၽြႃးပဵၼ်ၸဝ်ႈၼႆၵေႃႈ တေပၼ်မႂ်း 500 တေပၼ်ငိုၼ်းၸၢႆႇ ၵူႈဝၼ်းပၼ် 100 တူၺ်းၼႃႇ။ ပေႃးမိူဝ်ႈၼႆႉ တေပၼ် 500 ၼႆ မၼ်းၶႂ်ႈလႆႈငိုၼ်းၸၢႆႇ ပႃးတူၺ်းၵႂႃႇၸွမ်းပိူၼ်ႈၵေႃႈ ၵႂႃႇဢုင်ႇၵဝ်ႇ ၵႂႃႇၼိူဝ်ၵျွင်း ၵႂႃႇႁႅဝ် ၵႂႃႇၼွၼ်းၵႃႈႁိမ်းၸွၵ်းပိူၼ်ႈ တၢင်းလင်ပိူၼ်ႈႁႅဝ်လႄႈ ၼွၼ်းၶူတ်ႉႁဵတ်းၼၼ်ၼႆႉ ထွမ်ႇတြႃးႁင် ၶိုၼ်ႈၵႂႃႇၼိူဝ်ၵျွင်းၼႆႉ ၵူၺ်းၼႃႇ ၵူႈဝၼ်းၶိုၼ်ႈၵျွင်း မိူဝ်ႈၼႆႉလႆႈၶိုၼ်ႈၵျွင်းမႃး ၶႂ်ႈၸမ်မႃးလွႆးလွႆးဢႃႈၼႃႇ။ ၽိူဝ်ႇမိူဝ်းၼႆႉၵေႃႈ မိူဝ်းယွၼ်းငိုၼ်းၸၢႆႇၼႆၵမ်းလဵဝ် လုၵ်ႈၸၢႆးမၼ်းၼႃႇ ဢၢႆႈၵႃႇလႃႉၼႃႇ ၸွင်ႇမႂ်းၵႂႃႇထွမ်ႇတြႃး ၵႂႃႇထွမ်ႇ မႂ်းထွမ်ႇၵၼ်ႁႃႉ မိူဝ်ႈၽြႃးပဵၼ်ၸဝ်ႈႁေႃးတြႃးၵေႃႈ ၼွၼ်းမူၵ်းၸွၵ်း တၢင်းလင်ပိူၼ်ႈၼႃႇ ဢၼ်ၼၼ်ႉၼႃႇ။ ပိူၼ်ႈမႃးၵေႃႈ မႃးၸွမ်းပိူၼ်ႈၼႆဢႃႈ ၸၢင်ႈႁိုဝ် ပေႃႈၵေႃႈ ၵႃႈလႆႈပၼ်ငိုၼ်း 500 ထႅင်ႈဝၼ်းမႃး မႃးယွၼ်းထႅင်ႈ ၵႂႃႇလႄႈ ၵႂႃႇထွမ်ႇတြႃးလႄႈ မိူဝ်ႈၼႆႉ ၽြႃးပဵၼ်ၸဝ်ႈႁေႃးတြႃးဢီႈသင်ၼႆ ႁႂ်ႈမႂ်းတွင်းႁေ မႃးၶႆႈၼႄၵဝ်။ ပေႃးမႂ်းၶႆႈၼႄၵဝ်လႆႈၸိူင်ႉၼၼ် ပေႃးၼႆတႄႉ ၵဝ်တေပၼ်မႂ်းငိုၼ်း 1000 ၼႆဝႃႈၼႆ။ မိူဝ်ႈၼၼ်ႉ ငိုၼ်း 1000 ၼႆႉ မၼ်းၵႆႉ ပိူၼ်ႈၸၢႆႇတႅင်းၵႃး မၼ်းဢမ်ႇၸႂ်ႈငိုၼ်းၸေႈၸိူင်ႉႁဝ်းၼႆႉ။ ပိူဝ်ႈႁဵတ်းၸိူင်ႉၼႆ တေလႆႈငိုၼ်းၸၢႆႇၼႆ လုၵ်ႈမၼ်းၼႆႉ ဢဝ်မျၢတ်ႈပတ်းၵႂႃႇၸွမ်းပိူၼ်ႈ ၵႂႃႇၵျွင်း မႃးငေႃးၶိုၼ်း ၵႂႃႇယူႇၸမ်ၸမ်ၽြႃးပဵၼ်ၸဝ်ႈဢႃႈ။ ပေႃးၽြႃးပဵၼ်ၸဝ်ႈႁေႃးတြႃးၼႆ ၶတ်းၸႂ်ထွမ်ႇ ၵူမ်ႈတွင်း ပေႃးၶိုၼ်းမိူဝ်းၵူမ်ႈ ၶိုၼ်းမိူဝ်းၶႆႈၼႄပေႃႈၶဝ်လႆႈ ႁဵတ်းၼႆ တူၺ်းလူး မၼ်းၶတ်းၸႂ် ၶႂ်ႈလႆႈငိုၼ်း 1000 ၼၼ်ႉၼႃႇ ၼေႃႈ။ ပေႃးႁဵတ်းၸိူင်ႉၼႆ ယူႇၵေႃႈ ၵူႈပွၵ်ႈတႄႉ ယူႇၽၢႆႇလင်ပိူၼ်ႈယူႇ ၼွၼ်းၼိူဝ်ၸွၵ်းၸွၵ်း ၸိူဝ်းၼၼ်ႉ ပိူၼ်ႈဢဝ်ပွၵ်ႈၼႆႉတႄႉ ပတ်းဢွၵ်ႇမႃးႁိမ်းၵူၼ်းလူင် ၽၢႆႇၼႃႈပိူၼ်ႈၼႆႉလူး မႃးၼင်ႈႁဵဝ်ႈလႄႈ ၶတ်းၸႂ်ထွမ်ႇ ၽြႃးပဵၼ်ၸဝ်ႈ မၼ်းႁေႃးလွင်ႈၸိူင်ႉႁိုဝ် မၼ်းႁေႃးၸိူင်ႉႁိုဝ်ၼႆ ပေႃးမၼ်းထွမ်ႇလီ ထွမ်ႇလီႁိုဝ် ဢဝ်တြႃးၶဝ်ႈၸႂ် ပဵၼ်သေႃးတႃႇပၼ်ႇၶဝ်ၼႆႉ လွင်ႈၵေႃႉၼႆႉ လီဢၢမ်း လီဢၢမ်းၼေႃႈ။ ပေႃးမိူဝ်းႁိူၼ်း ၵူမ်ႈမိူဝ်းၶႆႈၼႄပေႃႈလႆႈၼႆလႄႈ မၼ်းၶတ်းၸႂ်ထွမ်ႇၼႆၵေႃႈ ႁဵတ်းၸိူင်ႉၼႆၼေႃႈ။ ၶတ်းၸႂ်လမ်ႇၸႂ်လမ်ႇၶေႃး ႁႂ်ႈထွမ်ႇ ထွမ်ႇ ထွမ်ႇ ဢဝ်တြႃးၶဝ်ႈႁူႁေ ႁႂ်ႈၶဝ်ႈႁူ ၵႃႈၶဝ်ႈၽႅဝ်ၼႂ်းၸႂ်ဢူၼ်ႈႁဵဝ်ႈၵေႃႈ တူၵ်းပဵၼ်သေႃးတႃႇပၼ်ႇၵေႃႈႁဵဝ်ႈ။ ၽိူဝ်ႇတူၵ်းပဵၼ်သေႃးတႃႇပၼ်ႇ ႁဝ်းထိုင်တီႈပိူၼ်ႈႁေႃးတြႃးယဝ်ႉ မိူဝ်းၵႂႃႇ ယွၼ်းဢဝ်ငိုၼ်း ပေႃးမၼ်းယွၼ်းၼႆ ပေႃႈၶဝ်ၵေႃႈ ဢဵင်ႇၵဵင်ႇႁူႉဝႃႈ ထၢမ်ပၼ်။ ထႅင်ႈမိူဝ်ႈၽုၵ်ႈၵၢင်ၼႂ်မႃး ပိူၼ်ႈႁႅၼ်းၽိူၼ်သွမ်းဢႃႈ။ ၵူႈဝႃႈ ပေႃးပိူၼ်ႈႁႅၼ်းၽိူၼ်သွမ်း ၵူႈၵၢင်ႉၵၢင်ႉၼႆတႄႉ မၼ်းၵႂႃႇဝႃႈ သွင်ႇဢဝ်ပၢႆႈ။ မိူဝ်ႈၼႆႉတႄႉ မၼ်းပဵၼ်မၼ်းလၢႆလၢႆဢႃႈ ႁႅၼ်းၽိူၼ်သွမ်းၼႃႇ။ ဢူဝ်ႈ ၵမ်းမႃးၸဵတ်ႉၽိူၼ် မိူၼ်ၸိူင်ႉသပွႆးထူဝ်းၵေႃႉလီလီၼၼ်ႉၼႃႇ။ ထူဝ်းၼႆႉ ဢဝ်ၽႅၼ်ႇမႃးၸဵတ်ႉ ဢဝ်ၽႅၼ်ႇသိူဝ်ႇသပွႆးမႃးၼၢင်း ၵမ်းၵႂႃႇသႂ်ႇၼမ်ႉၵွၵ်းမိုဝ်း ၵမ်းၵႂႃႇလၢင်ႉပၼ်ၸေႃႉဝႃႈ ဢူဝ်ႈ ၸဝ်ႈပဵၼ်မၼ်းလၢႆလၢႆ။ ပေႃႈမၼ်းၼႆႉ လႆႈလွမ်ဢမ်ႇၼႃႇၸႂ် ႁိုဝ် လွၼ်ႉၵဝ်ၼႆႉပဵၼ်ၵေႃႉၼႃႇ ၵမ်းၼႆႉ လွၼ်ႉၵဝ်ၼႆႉပဵၼ်ၵေႃႉၼႃႇ ၵမ်းၼႆႉၼႆႉ မၼ်းၶႂ်ႈႁူႉၼႃႇ။ ၵူၺ်းၼႃႇ ၽြႃးပဵၼ်ၸဝ်ႈပႆႇမႃး မိူဝ်ႈလဵဝ် ၽြႃးပဵၼ်ၸဝ်ႈမႃး ၵွႆးထၢမ်ၵႂႃႇၼႆ လွၼ်ႉၵေႃႉၼႆႉ ႁဵတ်းသင်မၼ်းပဵၼ်လၢၵ်ႇလၢႆး ႁဵတ်းသင်မၼ်းပဵၼ်သင်ၵႂႃႇပဵၼ်ၵေႃႉ ၵူႈဝၼ်းၼႆႉ သွၼ်ႁႂ်ႈႁွင်ႉဢမႃး မႃးႁဵတ်းဝေႇယႃႇဝိတ်ႉၸလႄႈ မႃးၸွႆႈမႃးထႅမ်ၼႆ ဝႃႈလႃႈ မၼ်းဝႃႇသၼႃႇႁဵတ်းပၢႆၵမ်းလဵဝ် မိူဝ်ႈၼႆႉတႄႉ ဢမ်ႇလႆႈႁွင်ႉ ၸွႆႈဢၼ်ၼႆႉၼႃႇ ပဵၼ်ၸိူင်ႉၼႆဝႆႉဝႃႈၼႆ လုၵ်ႈၸၢႆးမၼ်းၼႆႉၼႃႇ ယူႇႁိုင်ၼၢၼ်းၵမ်း ၽြႃးပဵၼ်ၸဝ်ႈ သင်ႇၶႃႇယၢၼ်းၵေႃႈမႃးဝႃႈ ပေႃးမႃးၼႆၵေႃႈ ၵၢပ်ႈသွမ်းၵၢပ်ႈပၢၼ်းၼႆႉ ပေႃးၽြႃးပဵၼ်ၸဝ်ႈၶဝ် သုင်းသွမ်းယဝ်ႉ သင်ယဝ်ႉ လီငၢမ်းယဝ်ႉ ၸမ်တေႁေႃးတြႃးၼႆၵေႃႈ ၶိင်းဢၼႃႇထပိၼ်ႇသထေးၵႂႃႇႁႅၼ်းၽိူၼ်ၶူဝ်းလူႇမႃး မႃးတင်ႈယဝ်ႉလႄႈ မႃးသွပ်ႇသႅပ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ လုၵ်ႈၸၢႆးၶႃႈၼႆႉဢႃႈ တႄႇမိူဝ်ႈဝႃးမႃးၼႆႉ ဢမ်ႇယွၼ်းငိုၼ်းၸၢႆႇဢဝ် ဝႃႈၼႃႇ။ ငိုၼ်းၸၢႆႇၵေႃႈ ဢမ်ႇယွၼ်းၶႃႈ။ ၵူႈပွၵ်ႈၼႆႉ ၸႂ်ႉႁဵတ်းဝေႇယႃႇဝိတ်ႉၸသင်ႇၶႃႇယၢၼ်းၼႆႉ တိုၼ်းမၼ်းၽွမ်ႉလႃးလႃး။ မိူဝ်ႈၼႆႉၼႆႉ ႁႂ်ႈပဵၼ်မၼ်းလၢႆလၢႆဢေႃႈ။ တေႃႇမိူဝ်ႈလဵဝ် မၼ်းပႆႇယွၼ်းငိုၼ်းၸၢႆႇၶႃႈ။ မိူဝ်ႈဝႃးၶႃႈဝႃႈမၼ်းၼႃႇ ပေႃးမႂ်းၶႂ်ႈလႆႈငိုၼ်းၸၢႆႇ ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးဢီႈသင်ၼႆ မႂ်းၶိုၼ်းမႃးၶႆႈၼႄၵဝ် ၵဝ်တေပၼ်ငိုၼ်းၸၢႆႇမႂ်း 1000 ၶႃႈဝႃႈၼႆ ႁင်းမၼ်းၼႃႇ မိူဝ်ႈဝႃးၼႆႉ။ ၵႂႃႇၸွမ်းပိူၼ်ႈဢဝ်ၼႆႉ ၵႂႃႇထွမ်ႇတြႃး ထွမ်ႇတြႃးတႄႉ ဢမ်ႇႁူႉ။ ၶိုၼ်းပွၵ်ႈမႃးၼႆႉ မႃးယွၼ်းငိုၼ်းၸၢႆႇၶႃႈ၊ ယွၼ်ႉပိူဝ်ႈမၼ်းယွၼ်းၼႃႇ ၶႃႈၵေႃႈ ဢဵၼ်ႇၵဵင်ႇႁူႉ ပၼ်တေႃႇမိူဝ်ႈလဵဝ်ၼႃႇ။ ၵူႈဝၼ်းၼႆႉ ၸႂ်ႁဵတ်းဝေႇဝႆႉၸၢင်ႈမႃးလႄႈၼႃႇ၊ မိူဝ်ႈၼႆႉ ပဵၼ်မၼ်းလၢႆလၢႆဢႃႈ၊ ဢဝ်ပဵၼ်ၵႂႃႇၵေႃႉၶႃႈၼႆႉ လုၵ်ႈၸၢႆးၶႃႈၼႆႉ မၼ်းပဵၼ်သင်ၼႆ မႃးသွၵ်ႈသႅၵ်ႇ မႃးထၢမ်ၽြႃးပဵၼ်ၸဝ်ႈဢႃႈၼႃႇ။ ၽြႃးပဵၼ်ၸဝ်ႈ ၸင်ႇဝႃႈမၼ်း တၵႃႇသထေးဢိူၺ်း ၼႃႇ၊ လုၵ်ႈၸၢႆးမၼ်းၼၼ်ႉ ငိုၼ်းႁဵင်ယႃႇဝႃႈ ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇဢွၵ်ႇမႃးပၼ်ၵေႃႈ မၼ်းဢမ်ႇမၢင်ႇဢဝ် မၼ်းဢမ်ႇၶႂ်ႈလႆႈဢဝ်။ ႁဵတ်းသင်မၼ်းပဵၼ်ၼႆၵႂႃႇၼႃႇ ၽြႃးပဵၼ်ၸဝ်ႈ။ မိူဝ်ႈဝႃးတႄႉ မၼ်းယွၼ်ႉပိူဝ်ႈမၼ်းၶႂ်ႈလႆႈငိုၼ်းၸၢႆႇႁဵင်ႁဵဝ်လႄႈ မၼ်းၶတ်းၸႂ်ႁဵဝ်လႄႈ ထွမ်ႇတြႃး လမ်ႇၸႂ်လမ်ႇၶေႃးႁႄႉထွမ်ႇ။ ပေႃးၶိုၼ်းမိူဝ်းထိုင်ႁိူၼ်း ၵူမ်ႈမိူဝ်းၶႆႈၼႄ ပေႃးႁဝ်းလႆႈၼႆလႄႈ မၼ်းၶတ်းၸႂ်ထွမ်ႇ မၼ်းထွမ်ႇတြႃးႁႄႉ တြႃးၼႆႉ ၶဝ်ႈႁူဢမ်ႇၵႃး ၶဝ်ႈၵႂႃႇၽႅဝ်ၼႂ်းဢူၵ်းၼႂ်းၸႂ်မၼ်းႁႄႉ ပဵၼ်သေႃးတႃႇပၼ်ႇၵႂႃႇၼႆဝႃႈ။ လုၵ်ႈၸၢႆးသူၼႆႉ ပဵၼ်သေႃးတႃႇပၼ်ႇဢဝ် ၼႆဝႃႈ။ ယွၼ်ႉၼၼ်လႄႈ မၼ်းဢမ်ႇၶႂ်ႈလႆႈယဝ်ႉ ငိုၼ်းၸၢႆႇႁဵင်ၼိုင်ႈ ယႃႇဝႃႈငိုၼ်းၸၢႆႇ 1000 ဢႃႈ ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇၵေႃႈ မၼ်းတမ်းဢမ်ႇၶႂ်ႈလႆႈယဝ်ႉ မၼ်းတမ်းဢမ်ႇမၢင်ႇမွင်းယဝ်ႉ။ ဢၼ်မၼ်းလႆႈဝႆႉ ၸီးၸိမ်ႇသေႃးတႃႇပၼ်ႇ ဢၼ်ဝႃႈၼၼ်ႉၼႃႇ ၵျႃႉႁႄႉ ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇ မိုၼ်ႇပုၼ်ႈသႅၼ်ပုၼ်ႈ။ ပေႃးပဵၼ်သေႃးတႃႇပၼ်ႇ ပေႃးၼႆၼႃႇ ပေႃးတၢႆတႃႇတေၵႂႃႇ ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵႄႇ ဢပႄႇသီႇပႃးၼႆႉ ဢမ်ႇမီးယဝ်ႉလူး။ ၽၵ်းတူမိူင်းဢပႄႇၵေႃႈ ပိၵ်ႉယဝ်ႉၼႃႇ။ တီႈၼမ်သုတ်းမၼ်း မၼ်းတေယူႇထႅင်ႈၸဵတ်းၽဝဝႆႉ။ ပေႃးၸဵတ်းၽဝမႃး ပေႃးၼႆ မၼ်းတေပဵၼ်ရႁၢၼ်းတႃႇ တေၶဝ်ႈၼိပ်ႉပၢၼ်ႇ ႁဵတ်းၼႆၼႃႇ။ ဢၼ်ပဵၼ်ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇ တေႁိုဝ် ၸွင်ႇတေလွတ်ႈၵေႃႈ ဢမ်ႇၸႂ်ႈတၢင်းပဵၼ် တၢင်းထဝ်ႈတၢင်းတၢႆ။ ၽၵ်းတူမိူင်းဢပႄႇၵေႃႈ ဢမ်ႇပႆႇပိၵ်ႉလူင်း ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇ ယႃႇတၢၼ်ႇႁိုဝ် ၸႃႉတၢၼ်ႇႁိုဝ်တႃႉၵေႃႈ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ထမ်းတြႃးဢၼ်မၼ်းလႆႈဝႆႉ သေႃးတႃႇပၼ်ႇ ၵုင်ႇၵျေးၸူးဢၼ်ၼၼ်ႉ ယႂ်ႇသေ ၵျႃႉသေ ၸီးၸိမ်ႇၶုၼ်ၸၵျႃးဝႃႈ တေမၢင်ႇ မိုၼ်ႇပုၼ်ႈသႅၼ်လႄႈယဝ်ႉလႄႈ ငိုၼ်းႁဵင်ၵေႃႈ မၼ်းဢမ်ႇယွၼ်းဢဝ် ၼႆၼႆႉ ၶိင်းသထေးၵေႃႈ ၸူမ်းပီႈၸႂ်။ ဢၼ်ၼႆႉ ၶႂ်ႈဝႃႈႁိုဝ်ၼႆ ထမ်ႇမသ်သ ပူႇၸင်ႇ မႁႃႇပိၺ်ႇၺဝၼ်ႇတေႃး။ ပေႃးႁဝ်းလႆႈပူႇၸေႃႇမူႇၸႃႇ ထမ်းတြႃးၸဝ်ႈ ပေႃးၼႆၸိုင် ပိၺ်ႇၺႃႇယႂ်ႇ။ မိူၼ်ၸိူင်ႉလုၵ်ႈသထေး ဢၢႆႈၵႃႇလၼႆႉ ယွၼ်ႉပိူဝ်ႈလမ်ႇၸႂ်လမ်ႇၶေႃး ႁႂ်ႈထွမ်ႇထမ်းတြႃး ၽြႃးပဵၼ်ၸဝ်ႈႁေႃးသွၼ်ၼၼ်ႉလႄႈ ၵမ်းလိုၼ်းသုတ်းမႃး ပွင်ႇၸႂ်ၼိူဝ်တြႃးၵႂႃႇႁေ ပဵၼ်သေႃးတႃႇပၼ်ႇ။ ၺၢၼ်ႇၼႆႉ လႅတ်းမွၵ်ႈႁိုဝ် ယႂ်ႇမွၵ်ႈႁိုဝ်။ ႁဝ်းၼႆႉ ထွမ်ႇတြႃးပွၵ်ႈပွင်း ဢၢၼ်ႇပေႃးဢမ်ႇလႆႈ လႆႈဝႃႈ ၸွင်ႇပဵၼ်ႁႃႉ တမ်ႇပဵၼ်ႁႃႉ ၼေႃႈ။ ႁဵတ်းသင်လႄႈ ႁဝ်းဢမ်ႇပဵၼ်ႁႃႉ။ ယွၼ်ႉပိူဝ်ႈၺၢၼ်ႇႁဝ်းဢမ်ႇၶိုၼ်ႈၼၼ်ႉၼႃႇ။ ပေႃးပူႇၸေႃႇမူႇၸႃႇ ထမ်းတြႃးၸဝ်ႈ ပေႃးၼႆ ၺၢၼ်ႇပိၺ်ႇၺႃႇယႂ်ႇဝႃႈ တူၺ်းလူး ၼေႃႈ။ ထွမ်ႇတြႃးႁေၵေႃႈ လႆႈတြႃးၵႂႃႇ။ ပဵၼ်ၸိူင်ႉၼႆ ထမ်ႇမသ်သ ပူႇၸင်ႇ မႁႃႇပိၺ်ႇၺဝၼ်ႇတေႃး။ ဢၼ်ၼႆႉၵေႃႈ လီမၢတ်ႈလီတွင်း လီၶတ်းၸႂ်ထွမ်ႇ ထမ်းတြႃးမႃးၼႆႉၼႃႇ။ ဢယေးယႂ်ႇတႄႉတႄႉ ဢၼ်ပဵၼ်သူႇတေႃႇၵွင်းတြႃး ဢၼ်ဝႃႈၼႆႉ တႃႇတေႁေႃးလႆႈ တႃႇတေသွၼ်လႆႈၼႆႉ ၽြႃးပဵၼ်ၸဝ်ႈၼႆႉ တႃႇတေမႃးပဵၼ် ပုၵ်ႉၵူဝ်ႇႁေႃးထမ်းတြႃးၼႆႉ သွၼ်ပၼ်ဝေႇၼေႇယသတ်ႉတဝႃႇ ႁႂ်ႈပေႃးႁူႉပွင်ႇ ၶေႃႈသင်ႇသွၼ်ထမ်းတြႃးၼႆႉ မၼ်းလႆႈသၢင်ႈပႃႇရမီႇ ၵမ်ႇၽႃႇပွင်းမၼ်း သီႇဢသင်ႇၶေႇပၢႆသႅၼ်ၼႃႇ။ တၢၼ်ႇၼႆႉလႄႈ လႆႈသၢင်ႈမွၵ်ႈၼၼ်ႉ တႃႇတေပဵၼ်ပုၵ်ႉၵူဝ်ႇ ႁေႃးတြႃး ႁႂ်ႈပိူၼ်ႈပေႃးပွင်ႇၸႂ် ႁႂ်ႈပိူၼ်ႈပေႃးႁူႉ ဢၼ်ၼႆႉ မၼ်းလႆႈသၢင်ႈတၢၼ်ႇၼႆႉ။ ထိုင်တီႈပႃႇရမီႇ ပျေႉသင်ႇၶေႇသေ ပၼ်ထိုင် ၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈမႃးၼႆၵေႃႈ တင်းတိုၵ်ႉလႆႈပႅတ်ႈႁိူၼ်းပႅတ်ႈယေး ပႅတ်ႈလုၵ်ႈပႅတ်ႈမေး ၸုၼ်ႉဝၢၼ်ႈမိူင်းတိူင်းၵႃးႁေ ၵႂႃႇၼႂ်းထိူၼ်ႇၼႂ်းပႃႇ ၶၢဝ်းတၢင်း 5-6 ပီ လႆႈၵျၢင်ႉပေႃးၵႂႃႇၵႅၼ်ႇၼင်ၽႆးလုၵ်ႉဝႆႉ ၸင်ႇတေလႆႈမႃး ၸင်ႇတေပဵၼ်မႃး။ ဢၼ်ၼႆႉ ၸွင်ႇလႆႈငၢႆႈငၢႆႈၵေႃႈဢမ်ႇၸႂ်ႈ။ မၼ်းလႆႈယၢပ်ႇတၢၼ်ႇၼႆႉ လႆႈသၢင်ႈတၢၼ်ႇၼႆႉ လႆႈႁဵတ်းတၢၼ်ႇၼႆႉ ၸင်ႇတေႁၼ်မႃးႁူႉမႃး။ ဢၼ်ၼႆႉ ႁဝ်းလူဝ်ႇဝႆႉၵႃႈၶၼ်ၼႃႇ။ ႁဝ်းလူဝ်ႇဝႆႉၵႃႈၶၼ် လွင်ႈထမ်းတြႃးၽြႃးပဵၼ်ၸဝ်ႈၼႆႉ ဢၼ်မၼ်းၸဝ်ႈသင်ႇမႃးသွၼ်မႃး လၢတ်ႈမႃးႁေႃးမႃး ၸိူဝ်းၼႆႉၼႃႇ ပဵၼ်လႆႈၵႃႈႁိုဝ်ၵေႃႈ မိူဝ်ႈၵၢမ်ႇႁဝ်းသုၼ်ႇမုၼ်ႁဝ်းလီ ၸၢင်ႈထုၵ်ႇၸၢင်ႈၺႃးၼႆႉ မိူဝ်ႈႁဝ်းၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ပဵၼ်ၵူၼ်းလီၵူၼ်းငၢမ်း ဢမ်ႇယွင်ႇဢမ်ႇမႃႈၼႆႉ ႁဝ်းမီးၺၢၼ်ႇတၢင်းႁူႉၼႆႉ လူဝ်ႇၶတ်းၸႂ်ထွမ်ႇ။ ဢၼ်ၼႆႉ ပိၺ်ႇၺႃႇပႃႇရမီႇ ဢယေးယႂ်ႇတႄႉတႄႉ။ ပေႃးဝႃႈ ၺၢၼ်ႇပိၺ်ႇၺႃႇႁဝ်းၼိုၵ်း ႁဝ်းၼူၵ်ႇ ႁဝ်းထိုင်ႉ ႁဝ်းထိုဝ် ႁဝ်းဢမ်ႇပူႇၸေႃႇမူႇၸႃႇထမ်းတြႃးၸဝ်ႈ ပေႃးၼႆတႄႉ တႃႇတေၸွတ်ႇတေလွတ်ႈၵေႃႈဢမ်ႇမီး၊ တႃႇတေဢွၵ်ႇပူၼ်ႉသင်ႇသႃႇရဝတ်ႉတုၵ်ႉၶ ၶၼ်ႇထႃႇဝတ်ႉတုၵ်ႉၶ ၵိူတ်ႇထဝ်ႈပဵၼ်တၢႆလူင်ၼႆႉၵေႃႈ မီးလႆႈ တေပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ၼေႃႈ။ ႁဝ်းလူဝ်ႇၶတ်းၸႂ်ထွမ်ႇ ယွၼ်ႉပိူဝ်ႈ လုၵ်ႈသထေး ဢၼႃႇထပိၼ်ႇ ဢၢႆႈၵႃႇလၼႆႉ မၼ်းၶတ်းၸႂ်ႁႂ်ႈထွမ်ႇထမ်းတြႃး။ ပေႃးၶတ်းၸႂ်ႁႂ်ႈထွမ်ႇထမ်းတြႃးၼႆႉ ပိူၼ်ႈဝႃႈ ထမ်ႇမပူႇၸႃႇ။ ၺၢၼ်ႇမၼ်းၶိုၼ်ႈပဵၼ်သေႃးတႃႇပၼ်ႇ၊ ပေႃးပဵၼ်သေႃးတႃႇပၼ်ႇၵေႃႈ ၽၵ်းတူမိူင်းဢပႄႇၵေႃႈ ပိၵ်ႉယဝ်ႉ။ တီႈၼမ်သုတ်းမၼ်း ယူႇထႅင်ႈၸဵတ်းၽဝၵူၺ်းယဝ်ႉ၊ တေဢဝ်ၼိပ်ႉပၢၼ်ႇ ၶဝ်ႈမၵ်ႉၶဝ်ႈၽူဝ်ႇၵႂႃႇ ၶဝ်ႈၼိပ်ႉပၢၼ်ႇယဝ်ႉ။ လွင်ႈၵိူတ်ႇထဝ်ႈပဵၼ်တၢႆ သင်ႇသႃႇရဝတ်ႉတုၵ်ႉၶ ၶၼ်ႇထႃႇဝတ်ႉတုၵ်ႉၶၵေႃႈ ဢမ်ႇၺႃးထႅင်ႈယဝ်ႉ ၼႆၼႃႇ။ ပိူၼ်ႈလႆႈပဵၼ်ၸိူင်ႉၼႆၵႂႃႇၼႃႇ၊ ဢၵျူဝ်းၵွၼ်းလီ ၺၢၼ်ႇယႂ်ႇ။ ယွၼ်ႉပိူဝ်ႈၺၢၼ်ႇယႂ်ႇလႄႈ ၸင်ႇဝႃႈထွမ်ႇထမ်းတြႃး ႁႂ်ႈပဵၼ်သေႃးတႃႇပၼ်ႇလႆႈ။ ထမ်ႇမသ်သ ပူႇၸႃႇ မႁႃႇပိၺ်ႇၺဝၼ်ႇတေႃး။ ဢၼ်ၼႆႉၵေႃႈ သူၵေႃႈ သြႃႇတၵႃႇ ၵၢမ်ႇသုၼ်ႇမုၼ်လီ လူဝ်ႇဢွၼ်ၵၼ် ပူႇၸေႃႇမူႇၸႃႇ ထမ်းတြႃးၸဝ်ႈ ၶႂ်ႈပၼ်တၢင်းၶဝ်ႈၸႂ်ၼင်ႇၼႆသေ ၵမ်းၼႆႉႁၼ် သင်ႇၶသ်သ ပူႇၸႃႇ မႁႃႇပေႃးၵဝၼ်ႇတေႃး ပေႃးလႆႈပူႇၸေႃႇမူႇၸႃႇ သင်ႇၶႃႇၸဝ်ႈၶဝ်ၼႆႉ ပေႃးၼႆ မႁႃႇပေႃးၵဝၼ်ႇတေႃး ၵႂႃႇပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၸီးၸိမ်ႇဢုၵ်ႉၸႃႇမၢၵ်ႈလိူင်ႇ တၼ်းၼႆႉဝႃႈ ၸီးၸိမ်ႇဢုၵ်ႉၸႃႇၼႆႉ ၶဝ်ႈၵေႃႈလိူဝ်ၵိၼ် ငိုၼ်းၵေႃႈလိူဝ်ၸၢႆႇ ၼေႃႈ။ ပဵၼ်ၸိူင်ႉၼႆ ၸီးၸိမ်ႇဢုၵ်ႉၸႃႇမၢၵ်ႈ ၸီးၸိမ်ႇဢုၵ်ႉၸႃႇလိူင်ႇ။ မိူဝ်ႈၵႆႈၸဝ်ႈထွမ်ႇတြႃး ဢၼ်ပဵၼ်ပႃႇၶျူၵ်ႈသြႃႇတေႃႇၵႆႈမၼ်းတလေး မၼ်းႁေႃးပၼ်တၵႃႇ ၸဝ်ႈတႃႇၼသွမ်းမၼ်း မၼ်းဝႃႈ ၼႆႉ ဢၼ်ၽြႃးပဵၼ်ၸဝ်ႈႁေႃးမႃး ၵႃႇထႃႇပုၵ်ႈၼႆႉ မၼ်းဝႃႈ ပေႃးပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈ ၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇ ဢၼ်ၼႆႉၵေႃႈ ၵဝ်ပွင်ႇၸႂ်ယူႇ ၼႆဝႃႈၼႃႇ။ ပေႃးပူႇၸေႃႇမူႇၸႃႇ ထမ်းတြႃး ၽြႃးပဵၼ်ၸဝ်ႈၼႆႉ ၺၢၼ်ႇပိင်ႇၺႃႇယႂ်ႇ ဢၼ်ၼႆႉၵေႃႈ ၵဝ်ၶႃႈပွင်ႇၸႂ် ၼႆဝႃႈ။ ၵူၺ်းၼႃႇ ပေႃးပူႇၸေႃႇမူႇၸႃႇ သင်ႇၶႃႇရႁၢၼ်းၸဝ်ႈ ႁမ်ႉဝႃႈ ၸီးၸိမ်ႇဢုၵ်ႉၸႃႇယႂ်ႇ ဝႃႈၼႆ ၸဵၼ်ႇၸႃႇဢမ်ႇလႆႈ ဝႃႈၼႃႇ။ ၸဵၼ်ႇၸႃႇပႆႇပွင်ႇ ၼႆဝႃႈ။ ၵႂႃႇပူႇၸေႃႇမူႇၸႃႇ ၵႂႃႇလူႇၵႂႃႇတၢၼ်း သင်ႇၶႃႇရႁၢၼ်းၼႆႉ ႁမ်ႉဝႃႈ ၸီးၸိမ်ႇဢုၵ်ႉၸႃႇယႂ်ႇၼႆႉ မၼ်းယႂ်ႇၸိူင်ႉႁိုဝ်ၼႆ မၼ်းၶိုၼ်းဢဝ်ၺၢၼ်ႇႁႂ်ႈလႆႈဝူၼ်ႉဝႃႈၼႆ။ မၼ်းဝူၼ်ႉဝႃႈၼႃႇ မၼ်းပဵၼ်ပႃႇၶျူၵ်ႈသြႃႇတေႃႇ မၼ်းႁမ်ႉၵႂႃႇယိၼ်းၵႂၢမ်းၸဝ်ႈသြႃႇတေႃႇမိၼ်းၵုၼ်းၼႆဝႃႈ ၸဝ်ႈသြႃႇတေႃႇ တိပိတၵလူင် ဢၼ်ၸိုဝ်ႈသဵင်ယႂ်ႇ ၼႂ်းမိူင်းမၢၼ်ႈ။ ၸဝ်ႈသြႃႇတေႃႇမိၼ်းၵုၼ်းၼႆႉ မီးဝႆႉ ယူႇသၵႅင်းတွင်ႇၼၼ်ႉၼႃႇ မီးမူင်ႈတူဝ်ဝႃႈၼႃႇ မူင်ႈတူဝ်ၼၼ်ႉ မၼ်းဝႃႈ ၵူဝ်ပိူၼ်ႈယဵပ်ႇၺႃးၼႆဝႃႈ မၼ်းၵေႃႈဢဝ်ႁေ ၵႂႃႇပွႆႇၵႆၵႆ ယူႇၶိုၼ်းမႃးၸူးမၼ်းတိၵ်းတိၵ်း။ ဢူဝ်ႈ ၵမ်းပိူၼ်ႈတေယဵပ်ႇၺႃးမႂ်းၸၢႆးဢိူၺ်း ၼႆဝႃႈ မၼ်းဢဝ်ၶိုၼ်းဢဝ်ၵိမ်းဢၼ်ၺၢပ်ႈယဝ်ႉ တီႉႁေၵႂႃႇပွႆႇ ၵႆၼွၵ်ႈၵျွင်းယူႇ ၶိုၼ်းၵၢၼ်းၶဝ်ႈမႃးၸူးမၼ်း။ ပိူၼ်ႈႁဵတ်းၸိူင်ႉၼႆ မၼ်းဝႃႈႁိုဝ်ၼႆ ၼႆဝႃႈ တၵႃႇႁဝ်းၶဝ်ဢိူၺ်း ၼႆဝႃႈ ႁဝ်းဢမ်ႇၶႂ်ႈလႆႈမၼ်း ၶႂ်ႈႁႂ်ႈမၼ်းၵႂႃႇၼႆ ၼိုင်ႈၶႅၼ်းမႃးၸူး မူင်ႈတူဝ်ၼၼ်ႉ။ ဢၼ်ၸဝ်ႈတႃႇၼႁဝ်းၶဝ် မႃးလူႇမႃးတၢၼ်းၼႆႉၵေႃႈ မိူၼ်ၼႆ ၼႆဝႃႈၼႃႇ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၼႆႉ ႁဝ်းၵႂႃႇၸူၼ်ႉၵႂႃႇလူႇ ပေႃးႁဝ်းလူႇဝႃႈၼႆ ၼိုင်ႈၶႅၼ်းမႃးဝႃႈ ၼေႃႈ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းမႃး ၼႆဝႃႈ။ မၼ်းၵေႃႈၶိုၼ်းဝူၼ်ႉ ဢေႃႈ ၸႂ်ႈတႄႉၼႆ ၼႆဝႃႈ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၼႆႉ ပေႃးႁဝ်းၸူၼ်ႉ ႁဝ်းလူႇ ႁဝ်းတၢၼ်း ပေႃးၼႆ ၼိုင်ႈႁဝ်းဢမ်ႇၶႂ်ႈလႆႈ ၼိုင်ႈၶႅၼ်းမႃး။ ဢၼ်ဝႃႈၵႂႃႇလူႇသင်ႇၶႃႇရႁၢၼ်းၶဝ် ဢၼ်ဝႃႈၼႆႉ ၵႂႃႇလူႇၵႂႃႇတၢၼ်း ပေႃးၼႆ ၼိုင်ႈႁဝ်းၵႂႃႇလူႇၵႂႃႇတၢၼ်းၼႆ ၼိုင်ႈ ဢုၵ်ႉၸႃႇၼႆႉ ၼိုင်ႈၶႅၼ်းမႃးၸူးႁဝ်း ၼိုင်ႈႁဝ်းဢမ်ႇၶႂ်ႈလႆႈ ၼိုင်ႈၶႅၼ်းမႃး ဝႃႈပဵၼ်မဵဝ်းၼႆယူႇ ၼႆဝႃႈ။ မိူၼ်ၸိူင်ႉ မုၼ်ၸဝ်ႈမႁႃႇပေႃးထိမျႆႇၶဝ် မုၼ်ၸဝ်ႈၵုင်ႇလူင်ၶဝ် မုၼ်ၸဝ်ႈသႃႇမိၺၶဝ် ၸိူဝ်းၼၼ်ႉ ၶဝ်ၼႆႉ ၵႂႃႇယူႇၼႂ်းထိူၼ်ႇပုၼ်ႉၼႃႇ ဢမ်ႇၶႂ်ႈလႆႈ လွင်ႈလၢပ်ႈလႃႇၽႃႉဝႃႇသင်ၵေႃႈ ၶဝ်ဢမ်ႇၶႂ်ႈလႆႈ။ ပေႃးလႆႈမႃးပေႃးၼႆၵေႃႈ မၼ်းၶၢၼ်ၸႂ်ၼႃႇ တႃႇတေသူင်ႇတေသိမ်းၵေႃႈ ဢမ်ႇငၢႆႈ။ လၢပ်ႈလႃႇၽႃႉၼႆႉ ပေႃးၼမ်ပေႃးၼႆ ပဵၼ်ၽေးၵႂႃႇၼေႃႈ။ ပေႃးယူႇၼႂ်းထိူၼ်ႇၼႂ်းပၢႆ ငိုၼ်းၼမ်ၶမ်းလိူင်ပေႃးၼႆ မႂ်းၵမ်းလႆႈၸူၼ်ၼႆႉ မၼ်းမႃးၸူၼ်ၵႂႃႇၼေႃႈ။ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းမႃးဝႃႈ။ မၼ်းၸိူင်ႉမႁႃႇပေႃးထိမျႆႇ ၸိူင်ႉၸႃႉတူၺ်း ယူႇၼႂ်းထိူၼ်ႇပုၼ်ႉၼႃႇ ၵႂႃႇယူႇၼိူဝ်ၸိၵ်းလွႆ ၽၢႆႇဢွၵ်ႇၶူင်းပုၼ်ႉၼႃႇ ပိူၼ်ႈတိုၵ်ႉၵႂႃႇၸွမ်းဝႆႉဢႃႈ။ သထေးၶဝ် ၶုၼ်ၶဝ် မင်းၶဝ်ၼႆႉ ၵႂႃႇၼႆႉ ၵၢင်ၶိုၼ်ႈလွႆၶိုၼ်ႈလႃႇၵႂႃႇ ဢလူဝ်း ႁဝ်းၵႂႃႇၼႆႉ ၵႂႃႇၶၢၼ်ၸႂ်ၶၢၼ်ၶေႃးတႄႉတႄႉ ၼေႃႈ။ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းလမ်ဢႃႈ။ ၸီးၸိမ်ႇဢုၵ်ႉၸႃႇ ငိုၼ်းၶမ်းၼႆႉ ၶူဝ်းၶွင်ၼႆႉ ၸင်ႇဝႃႈၼၼ်။ မုၼ်ၸဝ်ႈၵုင်ႇလူင်ၵေႃႈ တူၺ်းမီးၼႂ်းထိူၼ်ႇပုၼ်ႉၼႃႇ။ ထၢင်ႇၸိူင်ႉယူႇၼႂ်းဝဵင်းပိၼ်ႇတိယၼႆႉၵေႃႈ ဝႆႉၵႂႃႇၼႆ။ လုၵ်ႉဢဝ်ပိၼ်ႇတိယၵႂႃႇၵေႃႈ တိုၵ်ႉၵႆႁူဝ် တၢင်းၵႂႃႇၵေႃႈ တိုၵ်ႉဢမ်ႇလီႁင်းဢႃႈ။ ပိူၼ်ႈဢွၼ်ၵၼ်ၵႂႃႇလူႇၼႆႉ ၵူၼ်းမိူင်းမၢင်တၵ်းမိူင်း ဢွၼ်ၵၼ်မႃးလူႇမႃးတၢၼ်းၼႃႇ။ တၢၼ်ႇၼႆႉ မုၼ်ၸဝ်ႈသႃႇမိၺၵေႃႈ မိူၼ်ၼၼ်ၼႆႉ ၼေႃႈ။ ၵမ်းၼၼ်ႉ သူမႃးယၢတ်ႇတူၺ်း ၵႆတူၺ်း ဢဝ်ၸဝ်ႈမိူင်းၽူင်းႁဝ်းၼႆႉ ၵႂႃႇယူႇထမ်ႈမိူင်းၵႅတ်ႇဢႃႈ တၢင်းၵႂႃႇမၼ်းၵေႃႈ ယၢပ်ႇတႄႉတႄႉ ၸွင်ႇယၢပ်ႇ။ ၵႃးၽူႈဝီႈ ဢမ်ႇၶႂ်ႈၵႂႃႇလႆႈဢႃႈ မိူဝ်ႈတႄႇၸႃႉ ၼေႃႈ မိူဝ်ႈတႄႇၸႃႉၵႂႃႇၼၼ်ႉၼႃႇ ၶၢၼ်ၸႂ်ၶၢၼ်ၶေႃးၼႆႉ ၵႂႃႇယူႇၵေႃႈ ၵမ်းလိုၼ်းသုတ်းမႃး ၽႂ်ယႂ်ႇမႃးထူပ်းၵဝ် ႁဝ်းၼႆႉ ပွႆႇၵပိယႃႉၵေႃႉငူၺ်းဢႃႈ တေလႆႈၵႂႃႇၵၢပ်ႈသွမ်းၼႃႇ ၼေႃႈ။ တၢၼ်ႇၼႆႉ ပေႃးပဵၼ်ႁဝ်း လႆႈတုၵ်ႉၶတၢႆ ဢမ်ႇယႃႇၼႃႇ။ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းလႆႈဢႃႈ ၸီးၸိမ်ႇဢုၵ်ႉၸႃႇၼႆႉ ၸွင်ႇၸႂ်ႈ။ မၼ်းၸဝ်ႈသုင်းဢႃႈ မၼ်းၸဝ်ႈသုင်းမၢၵ်ႇမႆႉဝႃႈ ပေႃးၼႆ လုၵ်ႉ တၵႃႇမိူင်းၶႄႇၶဝ်ၵေႃႈလူႇမႃး တၵႃႇမိူင်းထႆးၵေႃႈလူႇ တၵႃႇမိူင်းတႆးၵေႃႈလူႇဢႃႈ လူႇလူႇ။ မၢၵ်ႇမႆႉၼႆႉ ယႃႇဝႃႈမၼ်းၸဝ်ႈပႃးလဵဝ် ၵပိယႃႉ မုၼ်ၸဝ်ႈမုၼ်ၸၢင်းၶဝ် ဢၼ်မီးၵႃႈတႂ်ႈၼၼ်ႉ ၵိၼ်ၵေႃႈဢမ်ႇသဵင်ႈဝႃႈ လူႇလူႇဝႃႈ။ တၢၼ်ႇၼႆႉဢႃႈ ၼိုင်ႈၶႂ်ႈလႆႈ ၼိုင်ႈၶႅၼ်းလႆႈ ၸွင်ႇၸႂ်ႈ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးႁဝ်းၼႆႉ ၼိုင်ႈႁဝ်းသုတ်ႉ ၼိုင်ႈၶႅၼ်းမႃး မိူၼ်ၸိူင်ႉမူင်ႈမိူဝ်ႈၵႆႈ ၸႂ်ၵႂႃႇၶိုၼ်းမႃးတိၵ်းတိၵ်း ၼိုင်ႈၶႅၼ်းမႃးၼႆဝႃႈၼႆၼႃႇ။ ဢေႃႈ ၼႆဝႃႈ ဢၼ်ဝႃႈ ပေႃးပူႇၸေႃႇမူႇၸႃႇ သင်ႇၶႃႇယႁၢၼ်းၶဝ်ၸဝ်ႈ ၸီးၸိမ်ႇဢုၵ်ႉၸႃႇလိူၼ် ၸီးၸိမ်ႇဢုၵ်ႉၸႃႇမၢၵ်ႈ ဢၼ်ဝႃႈ တဵမ်မိူဝ်ႈၼႆႉၼႆၼေႃႈ ၼႆဝႃႈ မၼ်းၵေႃႈပွင်ႇၸႂ်ၵႂႃႇ။ ဢေႃႈ ၵမ်းၼႆႉလႄႈ ၶႃႈပွင်ႇၸႂ် ဢၼ်ဝႃႈၼႃႇ ၵႂႃႇဝူၼ်ႉတူၺ်း မူႇတေႇၸၢင်ႉၵေႃႈ ၸဵမ်ၸၢင်ႉပွင်ႇလွင်ႈၼႆႉၼေႃႈ။ ၵႂႃႇလူႇသင်ႇၶႃႇယႃႇၼႃႇ မီးဢဝ်ၸီးၸိမ်ႇဢုၵ်ႉၸႃႇမႃးလိူၼ်မႃးမၢၵ်ႈၸိူင်ႉႁိုဝ် မၼ်းသႅင်ႇၵၼ်ၸိူင်ႉႁိုဝ်ၼႆ ဝူၼ်ႉတမ်းလႆႈၼေႃႈ။ ပိူင်ၵႂႃႇယဵၼ်း ဢၼ်ၸဝ်ႈသြႃႇတေႃႇမႅင်းၵူၼ်းဝႃႈ မူင်ႈမိူၼ်ၸိူင်ႉမူင်ႈလဵၼ်းၼၼ်ႉၼႃႇ မူင်ႈၼၼ်ႉၼႃႇ ၼႆဝႃႈၼႃႇ ၵူဝ်ပိူၼ်ႈယဵပ်ႇမၼ်းၼႆလႄႈ ဢဝ်ၵႂႃႇပွႆႇၵႆၵႆၶိုၼ်းမႃး ၵႂႃႇပွႆႇၵႆၶိုၼ်းမႃးၼႆ တိၵ်းတိၵ်းဝႃႈၼႃႇ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၼႆႉ ၼိုင်ႈၶႂ်ႈလႆႈ ၼိုင်ႈႁဝ်းလူႇ ၼိုင်ႈႁဝ်းတၢၼ်း ၼိုင်ႈႁဝ်းၸုတ်ႇ ၼိုင်ႈၶႅၼ်းလႆႈဝႃႈ ၼိုင်ႈၶႅၼ်းမႃး ၼိုင်ႈၶႅၼ်းမီး ၼိုင်ႈၶႅၼ်းမၢၵ်ႈဝႃႈ။ ၵႂၢမ်းမၢၼ်ႈမီးဝႆႉဝႃႈႁိုဝ်ၼႆ သင်စွန့်သရွေ့စားရလိမ့်မည် ၼႆဝႃႈ။ မႂ်းႁတ်းၸုၼ်ႉၵႃႈႁိုဝ်ၵေႃႈ မႂ်းတေလႆႈၵိၼ်ၵႃႈၼၼ်ႉ ၼႆဝႃႈၼႆ။ ပေႃးဝႃႈႁဝ်းဢမ်ႇႁတ်းၸုၼ်ႉၼႆၵေႃႈ ပေႃးဢဝ်ပိၼ်ႈၽူၼ်ပေႃးၼႆ ဢမ်ႇလႆႈၵိၼ်ၼႃႇ ၸွင်ႇၸႂ်ႈ။ ပေႃးႁတ်းၸုၼ်ႉၵႃႈႁိုဝ်ၵေႃႈ လႆႈၵႃႈၼၼ်ႉ ၼေႃႈ။ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႈၼႆဝႃႈၼႃႇ။ ႁဝ်းသြႃႇတႃႇသႅင်ဝႃႈၼေႃႈ မီးပိူဝ်ႈႁၢၼ်ဝႃႈ ၽၢၼ်ပိူဝ်ႈယၢၼ်ႈဝႃႈ။ ပေႃးႁဝ်းႁတ်းႁၢၼ်ယဝ်ႉလႄႈ ႁဝ်းၸုၼ်ႉလႆႈလူႇလႆႈပေႃးၼႆ မီးဝႃႈၼႆ။ ပေႃးလူႇၵမ်ႈၽၢၼ် မၼ်းလႆႈလူး ၵမ်ႈမူတ်းႁဵဝ် ၸီးၸိမ်ႇႁဝ်း ပေႃးၵႂႃႇလူႇၵႂႃႇတၢၼ်းတႄႉတႄႉ ၼႆ။ ပေႃးပဵၼ်ၸိူင်ႉၼၼ်ပေႃးၼႆတႄႉ ပေႃးႁဝ်းယၢၼ်ႈ ၸႂ်လူႇၸႂ်တၢၼ်းႁဝ်းၼႆႉ ပေႃးႁဝ်းဢမ်ႇႁတ်း ပေႃးႁဝ်းၵူဝ်လႆႈလူႇလႆႈတၢၼ်း ႁဝ်းၵူဝ်ၽၢၼ်ၼႆ ၼိုင်ႈၽၢၼ်ၼၼ်ႉ မႃးၸူးႁဝ်းတိၵ်းတိၵ်းဝႃႈ။ ၼိုင်ႈၵူဝ်ၽၢၼ် ၼိုင်ႈၶႅၼ်းၽၢၼ်ဝႃႈၼႆ။ ပေႃးၼႆၼႃႇ ၼိုင်ႈၵူဝ်ၽၢၼ် ၼိုင်ႈၶႅၼ်းမီးဝႃႈမႃး။ ပေႃးႁဝ်းၸုၼ်ႉမၼ်းၵႃႈႁိုဝ် လူႇၵႃႈႁိုဝ်ၵေႃႈ ၼိုင်ႈၶႅၼ်းလႆႈ။ တူၺ်းၸဝ်ႈၶူးဝႃးၵေႃႈ ယူႇၼႂ်းထိူၼ်ႇၼႃႇ။ ပိူၼ်ႈဢွၼ်ၵၼ်ၵႂႃႇ ၸဝ်ႈၶူးဝႃးတေဢွၵ်ႇထမ်ႈဝႃႈၼႆ ၸဝ်ႈဢိူၺ်း ဝၼ်းၼႆႉ ဢဝ်မိူင်းၵူၼ်းဢွၵ်ႇၼႆၼေႃႈ။ ဢူၺ်း တမ်းယိၼ်းၽႂ်ဢိုပ်းၶဝ်ႈဢေႃႈ ၵေႃႉဢၼ်ပိူၼ်ႈၵႂႃႇၼၼ်ႉၼႃႇ ၸွင်ႇဢိုပ်း။ မၼ်းပဵၼ်ၸိူင်ႉၼႆဢႃႈ လိူဝ်ၵိၼ်လိူဝ်ၸၢႆႇဢႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇ ဢၼ် ထွမ်ႇၶေႃႈသင်ႇသွၼ်ၽြႃးပဵၼ်ၸဝ်ႈ။ ပေႃးၺၢၼ်ႇႁဝ်းဢမ်ႇၶိုတ်းပေႃးၼႆပဵၼ်၊ ပေႃးၺၢၼ်ႇၶိုတ်းပေႃးၼႆ ဢမ်ႇပွင်ႇၸႂ်။ ၵႂႃႇလူႇၵႂႃႇတၢၼ်းတိၵ်းတိၵ်းၵူၺ်းမႃးၼႆ။ မိူဝ်ႈပၢၼ်ၽြႃးပဵၼ်ၸဝ်ႈမီးၼႃႇ ၵႃႈတီႈမိူင်းသႃႇဝတ်ႉထိၼႃႇ မိတ်ႉသရိယသထေးၼႆႉၼႃႇ မၼ်းထီႇၼႃႇ သထေးဢၼ်ၼႆႉဢႃႈ ယႂ်ႇဝႃႈပိူၼ်ႈဢႃႈ တေႃႈလုၵ်ႈမၼ်းမေးမၼ်း တမ်ႇသထႃႇဢႃႈ တၼ်းၼႆႉဢႃႈၼႃႇ။ ပေႃးမေးမၼ်းဝႃႈ ၶိင်းသထေး ၵဝ်မေႃ ႁုင်ၽၵ်းဝၢၼ်ၸိူင်ႉၼၼ်ၵေႃႈ ၵဝ်မေႃ ၼင်ႇႁိုဝ်သူတေလႆႈၵိၼ်ဝၢၼ်ဝၢၼ်ၼႆဝႃႈၼႃႇ ႁဝ်းတေႁုင်ပၼ်သူၶႅမ်ႉၶႅမ်ႉ ၽၵ်းဝၢၼ်ဝၢၼ် ၶဝ်ႈဝၢၼ်ဝၢၼ်ၼႆ။ ပဵၼ်သထေးၵိၼ်ၶဝ်ႈပဵမ်ဝႆႉဝႃႈၼႆ ၼေႃႈ။ မေးမၼ်းဝႃႈ ၵႂႃႇသိုဝ်ႉမႃးလူးၼႆဝႃႈ ၽၵ်းဝၢၼ်ၵေႃႈ ႁဝ်းမေႃႁုင် ႁဝ်းတေႁုင်လဵင်ႉသူလီလီဢႃႈ ၽီမိုဝ်းႁဝ်းၸႃႉၼႃႇ။ ၼၢႆးသထေး မႂ်းၶႂ်ႈႁႂ်ႈငိုၼ်းၵဝ် မႂ်းၶႂ်ႈႁႂ်ႈဢုၵ်ႉၸႃႇၵဝ်မူတ်းႁႃႉၼႆဝႃႈ ဝႃႈမေးၼႃႇ။ မႂ်းၶႂ်ႈႁႂ်ႈဢုၵ်ႉၸႃႇၵဝ်မူတ်းႁႃႉ မႂ်းၶႂ်ႈၽိုင်ႈဢုၵ်ႉၸႃႇၵဝ်ယူႇၼႆၼႆဝႃႈ ပိူၼ်ႈတေႁုင်လဵင်ႉမၼ်းၼႃႇၼႄႇ။ တမ်ႇၶၢမ်ႇပၼ်မေးမၼ်းႁုင်လဵင်ႉဢႃႈ တႃႇၵိၼ်သႂ်ႇတွင်ႉမၼ်းၵေႃႈ တမ်ႇသထႃႇဢႃႈ။ မၼ်းမီးလုၵ်ႈၸၢႆးၵေႃႉ လုၵ်ႈၸၢႆးမၼ်းၼႆႉ ႁၼ်ပိူၼ်ႈဢဝ်တီႈပိူၼ်ႈ ဢူဝ်း ပေႃႈပိူၼ်ႈၼႆႉၵမ်း ႁဵတ်းသထႃႇဝႃႈ ၸႃႇၵဝႃႈ ၵမ်းၵႂႃႇဢဝ်လႄႈသွမ်းဝႃႈ ပိူၼ်ႈၵႂႃႇလူႇၵႂႃႇလွင်း သဵင်ၵွင်သဵင်မွင်းပိူၼ်ႈ ပေႃးႁူၼ်ႈတႃႇသေႇ ၸိုင်ပိူၼ်ႈႁမ်ႉႁၼ်ဢႃႈ ပေႃႈ ၼႆဝႃႈၼႆၼႃႇ။ မႂ်းႁူႉႁင်ၼႆဝႃႈ မႂ်းဢမ်ႇတူၺ်းၼမ်ႉယႃႈၶၢတ်ႈတႃ မႂ်းတူၺ်းလူး ၼႆဝႃႈၼႃႇ။ တေႃႈၼမ်ႉၶၢတ်ႈတႃ ၸွင်ႇယၢမ်ႈႁၼ် ပိူၼ်ႈၶၢတ်ႈတႃ ပိူၼ်ႈသႂ်ႇ ပိူၼ်ႈၶၢတ်ႈၼိုင်ႈပွၵ်ႈၼႆ ပိူၼ်ႈယွတ်ႇၼိုင်ႈယွတ်ႇၵူၺ်း။ ပိူၼ်ႈၶၢတ်ႈတႃၼႆႉ ၸွင်ႇၸႂ်ႈ ၽႂ်ဢမ်ႇဢဝ်တွၵ်ႇ ဢဝ်တဝ်ႈထွၵ်ႇဢဝ်သူႈၼႆ ၽႂ်ဢမ်ႇႁဵတ်းလႆႈပွၵ်ႈ ၼေႃႈ ၼေႃႈ။ ပိူၼ်ႈၶၢတ်ႈတႃၼႆႉ မိပ်ႇဢဝ်ၼိုင်ႈယွတ်ႇ ၼိုင်ႈယွတ်ႇ ပွၵ်ႈပွၵ်ႈ ၼမ်မႃးပေႃးၼႆ ၼမ်ႉၶၢတ်ႈတႃ ၸွင်ႇမူတ်းၵႂႃႇ မူတ်းၼႆႉ ၼေႃႈ။ မႂ်းတူၺ်းၼၼ်ႉၼႃႇ မႂ်းၼႆဝႃႈ ၼမ်ႉမူႇၼၢင်းၵေႃႈလီ မႂ်းၼႆဝႃႈၼႃႇ။ ၸီႉၸိမ်ႇဢုၵ်ႉၸႃႇႁဝ်း ပေႃႈလုၵ်ႈၼႆႉၵေႃႈ ၵႂႃႇလူႇတီႈၼႆႈ လူႇပွၵ်ႈဢိတ်းပွၵ်ႈၵေႃႈ မူတ်းႁဵဝ်ႈ ၼႆဝႃႈ။ လုၵ်ႈၸၢႆးမၼ်းၵေႃႈ ၶႂ်ႈမီးၺၢၼ်ႇ တိုၵ်ႉတႃႇသထေး ဢၼႃႇထပိၼ်ႇၶဝ် သထေးၼၢင်းဝိသႃႇၶႃႇၶဝ် ၸိူဝ်းၼၼ်ႉလူး ၼႆဝႃႈ။ ၶဝ်ႈၼႆႉ လူႇတႃႇသေႇ ၼိုင်ႈဝၼ်း ၼိုင်ႈဝၼ်းၼႆႉ သင်ႇၶႃႇပဵၼ် 400-500 ပႃး ပိူၼ်ႈလူႇတႃႇသေႇ ဢမ်ႇမူတ်းဢႃႈ။ ဢေႈ ပေႃးဝႃႈၼႆ မႂ်းယႃႇပေဢဝ်ယိူင်းပိူၼ်ႈ ၼႆဝႃႈၼႃႇ။ မႂ်းထွမ်ႇၵႂၢမ်းၵဝ်လႃႈ ဢၢႆႈဢိူၺ်း ၼႆဝႃႈၼေႃႈ။ လူဝ်ႇယိူင်ႈပူၵ်ႇဢိူဝ်ႈ လူဝ်ႇယိူင်ႈၽိုင်ႈဢိူဝ်ႈ မႂ်းႁူႉဢိူဝ်ႈ။ ၸူႉပွၵ်ႈဢိတ်းပွၵ်ႈဢိတ်းၼႆ မွင်းႁိုင်မႃးၼႆၼႆႉ ဢူဝ်း ၸဝ်ႈဢိူၺ်း ၽိုင်ႈၼၼ်ႉ ပေႃးဢဝ်မႃးပွၵ်ႈၼႆ မီးဢိတ်းၵူၺ်း ၼႆဝႃႈ။ ပေႃးၸူႉၼမ်မႃး ပေႃးၼႆ ပေႃးလႆႈႁိဝ်ႈၸွႆႉမၼ်းဢိူဝ်ႈ ၼမ်ႉၽိုင်ႈၼႆႉ ၼႆဝႃႈၼေႃႈ။ လူဝ်ႇၸူႉၸႅင်ႈၽိုင်ႈၶဝ် ပူၵ်ႇၶဝ်ဢိူဝ်ႈ ၼႆဝႃႈ။ ၼမူႇၼႃႇ ဢၼ်ၶူဝ်းၶွင် ဢုတ်ႉၸႃႇပိတ်ႉၸေး မေႃမူတ်း ဢၼ်ဝႃႈ မေႃသဵင်ႈဝႃႈ မႂ်းလူဝ်ႇတူၺ်း တဝ်ႈၼမ်ႉၶႃႇတႃႇၼၼ်ႉၼႃႇ ၼႆဝႃႈၼႃႇ။ ယွတ်ႇဢဝ်ၼိုင်ႈပွၵ်ႈ ၵမ်းၼိုင်ႈယွတ်ႇ ၼိုင်ႈယွတ်ႇ ၵမ်းႁႅင်ႈယဝ်ႉ မူတ်းယဝ်ႉ ဢိူဝ်ႈ မႂ်းႁူႉဢိူဝ်ႈ။ မႂ်းထွမ်ႇၵႂၢမ်းၵေႃႈလႆႈ တူၺ်းတၢၼ်ႇၼႆႉဢႃႈ မိတ်ႉသရိယသထေး မၼ်းၼႃႇ မိူင်းသႃႇဝတ်ႉထိ ဢိူဝ်ႈ ၼိုင်ႈၵူဝ်ၽၢၼ် ၼိုင်ႈဢမ်ႇလူႇ ၼိုင်ႈၶႅၼ်းၽၢၼ် ႁဵတ်းၼႆၼႃႇ။ ၼိုင်ႈႁတ်းႁၢၼ် ၼိုင်ႈႁတ်းလူႇ ၼိုင်ႈၶႅၼ်းမီး ၼိုင်ႈမီး ၼိုင်ႈၶႅၼ်းႁတ်း ၼိုင်ႈၶႅၼ်းလူႇ ၼိုင်ႈလူႇ ၼိုင်ႈမီး ႁဵတ်းၼႆတိၵ်းတိၵ်းဢႃႈ။ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႇ ၵႂၢမ်းတႆးဢႃႈ ၼေႃႈ။ မိတ်ႉသရိယသထေး မၼ်းယၢၼ်ႇဢႃႈ မၼ်းႁတ်းဢိတ်းဢႃႈ ပေႃးလွင်ႈလူႇလွင်ႈတၢၼ်းၼႆႉ ဢေႃႈၸႃႉ။ ဢိူဝ်ႈ ၽြႃးပဵၼ်ၸဝ်ႈၵေႃႈဝႃႈၼႃႇ မႃႇပုင်ႇၺႃႇၼံ ၽိၵ်ႉၶဝေႇ ပႃႇယိတ်ႉထ သုၶတေႇသင် ဢထိဝၸၼင် ပုင်ႇၺံ ပႃႇယတေႃး သုခံ ပႃႇယတိ ၼႃႇမ ၼႆဝႃႈ။ မၼ်းဝႃႈ လုၵ်ႈႁၵ်ႉၶဝ်ဢိူၺ်း ၼႆဝႃႈ ၵုသူဝ်ႇၼၼ်ႉ သူပေၵူဝ်ဝႃႈ။ ၵုသူဝ်ႇဢၼ်ဝႃႈၼႆႉ ပဵၼ်ၸိုဝ်ႈၶျၢမ်းသႃႇဢိူဝ်ႈ။ ပေႃးမီးၵုသူဝ်ႇၵေႃႈ မီးၶျၢမ်းသႃႇဢိူဝ်ႈၼႃႇ ၼႆဝႃႈ။ ပေႃးသူၵူဝ်လႆႈၵုသူဝ်ႇၵေႃႈ မိူၼ်ၵၼ်တင်း သူၵူဝ်လႆႈၶျၢမ်းသႃႇၵူၺ်းဢိူဝ်ႈ။ ၽြႃးပဵၼ်ၸဝ်ႈ ယၢမ်ႈလၢတ်ႈမႃးၸိူင်ႉၼၼ်။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼႃႇ။ ဢိူဝ်ႈ ယွၼ်ႉပိူဝ်ႈၼၼ်ၼႆၼေႃႈ မိူဝ်ႈၼႆႉ ႁဝ်းထွမ်ႇဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မၼ်းဝႃႈ ပေႃးလႆႈပူႇၸေႃႇမူႇၸႃႇၽြႃးပဵၼ်ၸဝ်ႈၼႆၵေႃႈ ပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ။ ပေႃးလႆႈပူႇၸေႃႇမူႇၸႃႇထမ်းတြႃးၸဝ်ႈ ပေႃးၼႆၵေႃႈ ပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၺၢၼ်ႇပိင်ႇၺႃႇ လႅတ်းလႅင်ႇၵျၢင်ႇၽႆ ၺၢၼ်ႇပိင်ႇၺႃႇယႂ်ႇ ဝႃႈၼႆ။ ပေႃးလႆႈပူႇၸေႃႇမူႇၸႃႇသင်ႇၶႃႇတူၼ်ၸဝ်ႈၶဝ် ပေႃးၼႆၸိုင်ၵေႃႈ ပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ ၸီးၸိမ်ႇဢုၵ်ႉၸႃႇယႂ်ႇ ၸီးၸိမ်ႇဢုၵ်ႉၸႃႇမၢၵ်ႈ ၼႆဝႃႈ။ ဢၼ်ပဵၼ်ဢၵျူဝ်းသၢမ်ပိူင်သၢမ်ပႃးၼႆႉ ပဵၼ်ၽွၼ်းလီလႆႈပူႇၸေႃႇမူႇၸႃႇ ယရၼႃႇမျၢတ်ႈၸဝ်ႈတင်းသၢမ်ၼၼ်ႉဢေႃႈၼႃႇ။ ၽြႃးပဵၼ်ၸဝ်ႈသင်ႇမႃးၼင်ႇၼႆလႄႈ မိူဝ်ႈၼႆႉ ႁဝ်းၶိုၼ်းတၢင်တူဝ်ၽြႃးပဵၼ်ၸဝ်ႈ မႃးတေႃႇတႆႇၶႆႈၼႄ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႁဝ်းၶဝ် ဢၼ်ႁဝ်းလႆႈမႃးပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈလႄႈသင် ထမ်းတြႃးၸဝ်ႈလႄႈသင် သင်ႇၶႃႇတူၼ်ၸဝ်ႈၶဝ်ၸိူဝ်းၼႆႉလႄႈသင် ဢၼ်ၼႆႉ မၼ်းတေပၼ်ၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇ ၺၢၼ်ႇပိင်ႇၺႃႇယႂ်ႇ ၸီးၸိမ်ႇဢုၵ်ႉၸႃႇယႂ်ႇ ဢၼ်ဝႃႈၼၼ်ႉ ဢွၼ်ၵၼ်တွင်းသႂ်ႇၸႂ် မိူဝ်းႁင်းၽႂ်ႁင်းမၼ်း ဢွၼ်ၵၼ်ႁတ်းႁတ်းႁၢၼ်ႁၢၼ် ၶတ်းၸႂ်သႂ်ႇႁႅင်းႁႄလႄႈ ပူႇၸေႃႇမူႇၸႃႇ ၽြႃးတြႃးသင်ႇၶႃႇ ယရၼႃႇၵျွင်းမႄႈတင်းသၢမ်ႁေ ဢၼ်ပဵၼ်ဢၵျူဝ်းသၢမ်ပႃး ဢၼ်ဝႃႈမႃးၼႆႉ ႁႂ်ႈလႆႈၵူႈၸၢတ်ႈၵူႈပၢၼ် တေႃႇပေႃးၶဝ်ႈမႃးၶဝ်ႈၵူဝ်ႇၶဝ်ႈၼိပ်ႉပၢၼ်ႇ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်ႉ တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။